ပီႈၼွင်ႉတႆး မႃးၵိၼ်ၼိူဝ်ႉၵႆႇဢီႈသင်ၼႆမႃး ၶိူဝ်မႂ်းလႃႈ။ ပၢပ်ႇ ပၢပ်ႇ ၶႃႈၼႃႈ ၸလၢႆးယူႇၼႃႈ ၼႆႉ ပေႃႉၵႃးၵႂႃႇၼႆမႃး။ ၸလၢႆးလႃႈ ပေႃးယူႇယူႇမႃးၶီႇၵႃးၽႃႇၼိူဝ်ႉၵႆႇၵေႃႈ ၸိူင်ႉၼႆၼႃႈ မႂ်းဢမ်ႇတူၺ်းလီလီ တႃမႂ်းၼႃႈ ၼူၼ်ႉ မႂ်းၽႃႇၼိူဝ်ႉၵႆႇၵေႃႈလႆႈ။ ၵွႆၽၼ်းမူတ်းယဝ်ႉၼႆႉ ၼိူဝ်ႉၵႆႇၵေႃႈၼႆႉ တူၵ်းမူတ်းယဝ်ႉၼႆႉ မိူဝ်းၵမ်းမႆႈၼႃႈ သၢမ်ႁၢမ်းၼႃႈမႂ်းၵမ်းမိူဝ်း မိူဝ်း ၼႆႉ ဢမ်ႇၸႂ်ႈၼႃႈ ယူႇယူႇ ၶီႇၵႃးမႃးၽႃႇၼိူဝ်ႉၵႆႇၵေႃႈလႆႈ မိူဝ်းၼိုင်ႈၼင်ႈၵိၼ်လီလီၼႃႈ ဢမ်ႇၸႂ်ႈလၢႆးၼေႃႈ တိၼ်ထီႇပၼ်ႁႂ်ႈလႆႈထႅင်ႈၵမ်း မိူဝ်း ဢၢႆႈယွၵ်ႇ ဢၢႆႈၵႅၵ်ႉ ဢၢႆႈမၢၵ်ႇၶိူဝ် တမ်းမိူဝ်း ၶီႇၵႃးမႃးၽႃႇၼိူဝ်ႉၵႆႇၵေႃႈလႆႈ ၸႂ်လၢႆးသင်ၼႆမႂ်း လႃႈလီႈႁဵတ်းဝႃႈ ၼိူဝ်ႉၵႆႇတူၵ်းမူတ်းယဝ်ႉၼႃႈ ၸၢင်ႈၵိၼ်သင်ၼႃႇၼႆၵေႃႈ လႄႈ ဢၢႆႈမၢၵ်ႇၶိူဝ် တမ်းၵေႃႈ ၶီႇၵႃးသေ တေဢၢၼ်းမိူဝ်းႁွင်ႉတႆးၵေႃႉမၼ်း ပီႈသၢင်ႇၼၼ်ႉ မႃးၶိုင်ၵၢၼ်ဢၢႆႈၸွႆႉ ဢၢႆႈၸွႆႉၼႆႉ မၼ်းၸႂ်လၢႆးယဝ်ႉမေႃႈ ဝႃႈၼႆ။ 500 ၵေႃႈ ပႆႇၵိုင်ႇတၢၼ်ႇၵၢင် ဢၢႆႈ မႂ်းတူၺ်းလူးၼႆႉ မႂ်းမႃးၽႃႇၼႆႉ ၼိူဝ်ႉၵႆႇၼႆႉ တူၵ်းမူတ်းၼႆႉ ၸၢင်ႈႁဵတ်းၵိၼ်ယဝ်ႉၼႆၵေႃႈ ဢမ်ႇၸႂ်လၢႆးမၼ်းမႂ်း ဢၢႆႈၸွႆႉၼႆႉ ၵေႃႈလႆႈႁွင်ႉတႆးၵေႃႉမႃးၶိုင်ၵၢၼ်မၼ်းၵွၼ်ႇလူး။ မဵဝ်းဢမ်ႇၸႂ်ႈမေႃႈ ၶီႇၵႃးၽႃႇၼိူဝ်ႉၵႆႇၵၼ်ၼႆႉ မႆႈႁပ်ႉမၼ်းမၢတ်ႇၵႃႈၼႆႉ ၵွႆၸိုင်မူတ်းၼႆႉ ၸႂ်လၢႆးယဝ်ႉၼႆႉ လႃႈလီႈႁဵတ်းၼႃႇမေႃႈ ဝႃႈၼႆ။ ပႆႇႁွင်ႉတႆးၵေႃႉမႃးၶိုင်ၵၢၼ်ဝႃႈမႂ်း မဵဝ်းဢမ်ႇၸႂ်ႈမေႃႈ ဢၢႆႈၸွႆႉၼႆႉ လႃႈလီႈႁဵတ်းၼႃႇလူးၼႆႉ တူၺ်းလူး ၵႃႈၵွႆၽၼ်းမူတ်းယဝ်ႉၼႆႉ မႃး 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 ပီႈသၢင်ႇ မႃးၶႃႈ ၵႂႃႇၸွမ်းၶႃႈၵမ်းလူး။ ဢၢႆႈၸွႆႉၼႆႉ မီးတီႈပုၼ်ႉဢေႃႈ မၼ်းလႃႈလီႈႁဵတ်းဢေႃႈ ၼႆႉ တူၺ်းလူးၼႆႉ မၼ်းဢဝ်ၶွၼ်ႉႁႆႇမၼ်း မၼ်းၵႃႈၶႃႈၼႆႉ ၵွႆမူတ်းၼႆႉ မၼ်းၸႂ်လၢႆးၼႆႉ မၼ်းမီးတီႈပုၼ်ႉဢႃႈ ဝႃႈ ၵႂႃႇႁႃႉတူၺ်း ႁႃႉၸွမ်းၵၼ်ၵႂႃႇ ဢဝ်ၶိုင်ၵၢၼ်ဝႃႈ မဵဝ်းဢမ်ႇၸႂ်ႈၼႆႉ ဢၢႆႈၸွႆႉၼႆႉ မၼ်းလႃႈလီႈႁဵတ်းဢေႃႈၼႆႉ ၵႂႃႇ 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 ၶိုင်ၵၢၼ်မၼ်းၼေႃႈ မဵဝ်းဢမ်ႇၸႂ်ႈမေႃႈ ၸိူင်ႉၼႆၵေႃႈ မႃးႁဵတ်းႁင်းၵၼ်ၼႃႇ။ လူဝ်ႇမၼ်းၺႃးၵၼ်ၼႆႉ ဢိတ်းမႃး တွင်ႉတွင်ႉမႆႈၶဝ်ႈၼႆႉ ၶႃႈတူၺ်းလူးဢႃႈ မၼ်းမီးၵႃႈလႃႈ မၼ်းပဵၼ်ၽႂ်ၼႃႇ မၼ်းလႃႈလီႈၶဵတ်းၼႃႇ ယူႇယူႇ ၶွၼ်ႉမႃးႁႆႇမၼ်းၵႃႈၼႆႉၼႃႇ မီးတင်းၼႃႇၼႃႇ ၼႃႇၼႃႇ ဢၢႆႈၼႆႉ ဢၢႆႈၼႆႉ တိုၵ်ႉၼင်ႇၵၼ်ၼႃႇ ဢၢႆႈၼႆႉ ၵမ်းလဵဝ်ယဝ်ႉ ဢၢႆႈၼႆႉ ၵိုတ်းၵႃးလီလီ ၵမ်းၵွၼ်ႇ ႁႃလူင်းႁၢမ်းမၼ်းမၼ်းဝႃႈ ၶိုင်ၵၢၼ်မၼ်းၼေႃႈ ဢၢႆႈၼႆႉ ၼႆႉ ၵေႃႉၼႆႉယဝ်ႉ ပီႈသၢင်ႇ ၵေႃႉၼႆႉယဝ်ႉ ဢူဝ်ႇၶေႇ ဢူဝ်ႇၶေႇ thank you thank you thank you ၼႆႉ သြႃႇၵေႃႉ သြႃႇဢဝ်ၶွၼ်ႉထုပ်ႉမၼ်းၵႃးမၼ်းႁႂ်ႈႁၢင်ႈ ဢေႃႈ ဢၢႆႈၼႆႉႁႃႉ ၼၢႆးၸွင်ႇႁူႉၼႄႇ မၼ်းၶီႇၵႃးမႃး မႃးၽႃႇဝႃႈ ၼိူဝ်ႉၵႆႇၵဝ် ယၢၵ်ႇတူၵ်းမူတ်း ၵေႃႈဢမ်ႇလႆႈၵိၼ်ၶဝ်ႈ ၵဝ်တွင်ႉမႆႈၶဝ်ႈ ၵဝ်ၶွၼ်ႉႁၢမ်းမၼ်း ပၢပ်ႈ ပၢပ်ႈ ႁဵတ်းၼႆဢေႃႈ။ မဵဝ်းဢမ်ႇၸႂ်ႈလႄႈမေႃႈ။ မဵဝ်းဢမ်ႇၸႂ်ႈၼေႃႈ။ ယူႇယူႇ ၶီႇၵႃးမႃးၽႃႇၼႆႉၼႆႉ ၵႃႈၶၼ်မႃးၼႆႉ ၸွင်ႇႁူႉၼႆၼႆႉ 200 ၼႆႉ ၼႆႉ 200 ၼႆႉ 200 ၼႆႉ ၵႃႈၶၼ်ၼႆႉ ၶဝ်ႈၵေႃႈၼႆႉ ၶဝ်ႈတင်းၼိူဝ်ႉၵႆႇၼႆႉ သိုဝ်ႉမႃး 200 ၵမ်းလဵဝ်ၼႆႉ ပီႈသၢင်ႇ။ 200 ၼေႃႈ။ ပႂ်ႉၵမ်း ပႂ်ႉၵမ်း ၵဝ်တေဢဝ်ပၼ်မႃးလႄႈ 200 ၵူၺ်းမေႃႈ။ လၢႆးၼႆႉ 200 ၼႆႉ မႃးထုပ်ႉမၼ်းၵႃးၼႆႉမေႃႈ ႁိုဝ် 200 မႂ်း။ 200 မႃးလႄႈ ဢဝ်ပၼ်မႂ်းယဝ်ႉၵူၺ်း။ ဢူဝ်ႇၶေႇ thank you thank you thank you 200 ၵမ်းမႂ်ႇ ၵမ်းမႂ်ႇ။ ၼႆလူး မၼ်းၵႃးၼႆႉ ဢဝ်မႃးလႄႈ ၵႃးမၼ်းၼႆႉ ၵႃးမႂ်းပေႃႈၼႆႉ ၵေႃႈမီးလႄႈ ၵေႃႈမီး 200 ၼႆႉၵူၺ်း။ ၵႃးမၼ်းတၢၼ်ႇႁိုဝ်ၼႆႉ 4000 ၼႆႉ ၵႃးမၼ်းၼႆႉ မႂ်းတွင်ႈႁူႉၼႆႉ ၵႃးမႂ်းထုပ်ႉၼႆႉ 4000 ၼႆႉ ၼႆႉ မၼ်းၵႃးၼႆႉ 4000 ၼႆႉ။ ၶႃႈတွင်းပၼ်ၶႃႈ ပီႈသၢင်ႇ ၶႃႈတွင်းပၼ်ၶႃႈ ၶႃႈဢမ်ႇမီးငိုၼ်းၶႃႈ မၼ်းႁိုဝ်ၵႂႃႇလႆႈလႃႈ ၵဝ်ၶိုင်ၵၢၼ် မႂ်းမီးငိုၼ်းၵေႃႈ ဢၢႆႈ လႄႈ ဢၢႆႈၸွႆႉၺႃးၵိၼ်ၶၼ်မၼ်းၺႃး လၢၵ်ႈၶဝ်ႈၵူၼ်းၵႃးႁႅဝ် ႁႃႁႃႁႃ။